မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း မူႇလႅဝ်း တေမႃးလူၼႄ ဢပုမ်ႇဢၼ်လႆႈၸိုဝ်ႈဝႃႈ ၸၢႆးသၢမ် ၼႆဢေႃႈ။ ႁဝ်းဢွမ်ႇၵၼ်လူၶႃႈၼေႃႈ။ ပူႇထဝ်ႈၵူၼ်းၽၢၼ် မိူဝ်ႈၵွၼ်ႇၵေႃႉၼိုင်ႈ ယူႇဝၢၼ်ႈၼွၵ်ႈႁိမ်းထိူၼ်ႇသေ ႁဵတ်းၵိၼ်ႁႆႈ ၸႂ်ႉၵိၼ်ၵၢၼ်ၵူႈဝၼ်း။ မၼ်းမီးလုၵ်ႈၸၢႆးသၢမ်ၵေႃႉ၊ ၵေႃႉယႂ်ႇၸိုဝ်ႈၸၢႆးဢၢႆႈ၊ ၵေႃႉၵၢင်ၸိုဝ်ႈၸၢႆးယိုဝ်ႈ၊ ၵေႃႉလဵၵ်ႉၸိုဝ်ႈၸၢႆးသၢမ်။ ၸၢႆးသၢမ်ၼႆႉ ပေႃးႁၼ်ပိူၼ်ႈၽိတ်းၵၼ် မၼ်းၶႂ်ႈၶႄပၼ်၊ ပေႃးႁၼ်ပိူၼ်ႈႁဵတ်းၵၢၼ်ၼၵ်းၵၢၼ်ၼႃၵေႃႈ မၼ်းၶႂ်ႈၸွႆႈၶႂ်ႈထႅမ်ယဝ်ႉ။ မီးဝၼ်းၼိုင်ႈ ၵူၼ်းၵႃႉသၢမ်ၵေႃႉ မႃးၼွၼ်းႁိူၼ်းၶဝ်။ ဝၢႆးသေ ၵူၼ်းၵႃႉပူၼ်ႉၵႂႃႇလႆႈဝၼ်းၼိုင်ႈ ၸၢႆးသၢမ်လႆႈႁၼ် ထူင်ငိုၼ်းၵူၼ်းၵႃႉ လိုမ်းဝႆႉတီႈႁိူၼ်း။ မၼ်းဢဝ်ထူင်ငိုၼ်းၼၼ်ႉ ၸွမ်းၵႂႃႇသူင်ႇပၼ် ၵူၼ်းၵႃႉၸိူဝ်းၼၼ်ႉယဝ်ႉ။ ၽိူဝ်ႇမၼ်းပွၵ်ႈမႃး လၢတ်ႈဢူႈၶဝ် ၸၢႆးဢၢႆႈတင်းၸၢႆးယိုဝ်ႈ ဢွၼ်ၵၼ်ဝႃႈ မႂ်းပေႉမႃးငိူဝ်ႈ ပေႃးၸၢင်ႈၵဵပ်းလႆႈထူင်ငိုၼ်း သမ်ႉၶိုၼ်းဢဝ်ၵႂႃႇသူင်ႇၸဝ်ႈပိူၼ်ႈ ဝႃႈၼႆသေ ထုပ်ႉပၼ်ႁူဝ်မၼ်း သမ်ႉပေႃးႁႆႈယဝ်ႉ။ ဝၢႆးၼၼ်ႉ ၸၢႆးသၢမ်ၵႂႃႇပႂ်ႉၼႃး လႆႈႁၼ်ၼၢႆးထဝ်ႈၵေႃႉၼိုင်ႈ ႁၢပ်ႇၽိုၼ်းမႃးၼမ်ၼႃႇ ပွင်ႉၶၢင်းၸွမ်းတၢင်းဝႃႈ ဢလူဝ်း ပေႉမႃးၼၵ်း ဢလူဝ်း ပေႉမႃးၼၵ်း။ ၸၢႆးသၢမ်လႆႈႁၼ်သေ ၸင်ႇၸွႆႈႁၢပ်ႇသူင်ႇထိုင် ႁိူၼ်းၼၢႆးထဝ်ႈၼၼ်ႉယဝ်ႉ။ ဝၢႆးၼၼ်ႉ ၸၢႆးဢၢႆႈၸႂ်ႉၸၢႆးသၢမ် ၵႂႃႇပၢတ်ႇယိူဝ်ႈ။ ၸၢႆးသၢမ်ၵႂႃႇႁၼ် မူတ်းသွင်တူဝ်ၽိတ်းၵၼ် ယူႇတီႈတႄးၼႃး။ ၸၢႆးသၢမ်ၵေႃႈ ၵႂႃႇၶႄပၼ် ယူႇၵမ်းၼိုင်ႈ သမ်ႉႁၼ်မူတ်း ႁၢမ်တိုၵ်းလိူၼ်လူင်တူဝ်ၼိုင်ႈ ႁၢမ်ႁဵတ်းႁိုဝ်ၵေႃႈဢမ်ႇပႄႉ။ ၸၢႆးသၢမ်သမ်ႉ ၵႂႃႇၸွႆႈၸၼ်ပၼ် ႁႂ်ႈပေႃးႁွတ်ႈၼႂ်းႁူးမူတ်း။ ၽိူဝ်ႇမၼ်းပွၵ်ႈမႃးႁိူၼ်း ၸၢႆးဢၢႆႈထၢမ်ဝႃႈ မႂ်းၵႂႃႇပၢတ်ႇယိူဝ်ႈတၢင်းၼႂ် ၵွႆးလႆႈမႃးယိူဝ်ႈဢွၼ်ႇဢိတ်းၼိုင်ႈၵွႆး၊ မႂ်းၵုမ်ႇမုင်ႉႁဵတ်းသင်ယူႇ။ ၸၢႆးသၢမ်ၵေႃႈလၢတ်ႈၼႄ လွင်ႈမၼ်းၵႂႃႇၸွႆႈမူတ်းလႄႈ ၸၢႆးဢၢႆႈဝႃႈ ပေႃးပဵၼ်ၼႆ မႂ်းယႃႇပေယူႇတီႈႁိူၼ်းၼႆႉယဝ်ႉ။ ၶႂ်ႈၸွႆႈၽႂ်ၵေႃႈ ၵႂႃႇၸွႆႈတႃႉ။ ၶဝ်ႈၵေႃႈ ႁဝ်းဢမ်ႇလဵင်ႉမႂ်းယဝ်ႉ။ ဢွၵ်ႇၵႂႃႇမိူဝ်ႈလဵဝ် ဢွၵ်ႇၵႂႃႇ ဢွၵ်ႇၵႂႃႇ။ ၸၢႆးသၢမ်ၵေႃႈ ဢဝ်ၽႃႈမႆဢွၼ်ႇ ပၢႆႉပၢၵ်ႇထူင်သေ ဢွၵ်ႇၵႂႃႇႁင်းမၼ်းယဝ်ႉ။ မိူဝ်ႈမၼ်းႁွတ်ႈၵႂႃႇ ၼႂ်းဝၢၼ်ႈၵူၼ်းတီႈၼိုင်ႈၼၼ်ႉ မၼ်းၵႂႃႇယွၼ်းၵိၼ်ၼမ်ႉ။ ၵူၼ်းၼႂ်းဝၢၼ်ႈၼၼ်ႉသမ်ႉဝႃႈ တေႃႈႁဝ်းယင်းဢမ်ႇလႆႈၵိၼ် ႁဝ်းဢိုပ်းၼမ်ႉတင်းဝၼ်းယဝ်ႉ။ မိူဝ်ႈလဵဝ်ႁႅင်းၵေႃႈဢမ်ႇမီး။ ၸၢႆးသၢမ်သမ်ႉ လႆႈႁၼ်တူၼ်ႈမႆႉၼႂ်းဝၢၼ်ႈၶဝ်ၼၼ်ႉ ၵွႆးၵိုတ်းၵိင်ႇမၼ်းလၢႆလၢႆ ဢမ်ႇမီးယွတ်ႈ ဢမ်ႇမီးမႂ်သင်။ ၼႂ်းၸႂ်ၸၢႆးသၢမ်ဝႃႈ ဢေႃႈ ပေႃးၶဝ်ဢမ်ႇလႆႈၵိၼ်ၼမ်ႉ ၶဝ်တေတၢႆမူတ်းယဝ်ႉ။ ၶႆႈၸႂ်ၼင်ႇၼႆသေ ပူၼ်ႉၵႂႃႇယဝ်ႉ။